မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇၶမ်းၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 29 လိူၼ်ထူၼ်ႈ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းလၢၵ်ႇလၢႆးလူင်ၼႆၶႃႈၼေႃႈ။ ၾႆးမွတ်ႇတူဝ်ႈမိူင်းၶႃႈ တိူဝ်ႉၶိူဝ်းၵူၼ်းမိူင်း ဢၼ်ႁူဝ်လၢၼ်ႉမၼ်း ႁဵတ်းၼႆၶႃႈ။ ၶၢဝ်ႇႁူဝ်ၼႆႉၶႃႈၼႃႇ မိူဝ်ႈတႄႇမၼ်းၶႃႈၵေႃႈ ႁၼ်ယူႇၵူၺ်းၼႃႇၶႃႈ ဝႃႈဢမ်ႇလၢၵ်ႇလၢႆးႁင်ယူႇၼႆ ဢၵျွင်းဝႃႈ တိူဝ်ႉၶိူၵ်ႈၼမ်တႄႉတႄႉၼႆၶႃႈ။ ပေႃးယဝ်ႉၵေႃႈ ပဵၼ်မိူင်းဢၼ်ယူႇတၢင်းပွတ်းတွၼ်ႈၵုၼ်ယူးရူပ်ႉၶႃႈၼႃႇ ၵူႈၵေႃႉ။ ႁဝ်းၶႃႈမႃးထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်း ဝႃႈၼႆၶႃႈ။ ၼႂ်းဝၼ်းမိူဝ်ႈၼႆႉၵမ်းလဵဝ်ၶႃႈ ဝၼ်းထီႉ 29 လိူၼ်ထူၼ်ႈ 4 ပီ 2025 ၶႃႈၼေႃႈ။ ၼႆႉၵေႃႈ တီႈမိူင်းသပဵၼ်းၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇငၢဝ်းလၢႆးၶိုၵ်ႉၶၵ်ႉ ဝၢႆးလင်သေ ၾႆးၾႃႉမွတ်ႇပတ်းပိုၼ်ႉတူဝ်ႈမိူင်း ႁဵတ်းၸိူင်ႉၼႆၶႃႈ။ ဢၼ်ၼႆႉၵေႃႈ ၶဝ်ၶႃႈလၢတ်ႈဝႃႈ လႅပ်ႈတေပဵၼ်လွင်ႈပိၼ်ႇပၢႆႇလႅၵ်ႈလၢႆႈၶွင်သၽႃႇဝ လူၵ်ႈလုမ်ႈၾႃႉ ႁဵတ်းၸိူင်ႉၼႆ ႁဵတ်းႁႂ်ႈမီးၽွၼ်းတုမ်ႉယွၼ်ႈတေႃႇၵူၼ်းဝၢၼ်ႈၵူၼ်းမိူင်းၼႆႉ ဢၼ်ႁူဝ်လၢၼ်ႉၵေႃႉမၼ်း ၸိူင်ႉၼႆၶႃႈ။ ၾႆးၼႆႉတႄႉၵေႃႈ မၼ်းတႄႇမွတ်ႇၼႂ်းမိူဝ်ႈၶၢဝ်းယၢမ်း 12 မူင်းပၢႆ 33 မိၼိတ်ႉ ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈၼႆၶႃႈ။ ပိုၼ်ႉတီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈတႄႉၵေႃႈ တေမီးမိူၼ်ၼင်ႇ သပဵၼ်း၊ ပေႃႇတူႇၵဵတ်ႉ၊ ဢၼ်ႇတႃႇရႃႇ လႄႈ မၢင်ပိုၼ်ႉတီႈ တီႈၸိုင်ႈမိူင်းၾရင်ႇသဵတ်ႈ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၾႆးၾႃႉမွတ်ႇပွၵ်ႈၵမ်းၼႆႉသမ်ႉ မၼ်းတိူဝ်ႉၶိူၵ်ႈသင်ၸိူင်ႉႁိုဝ်ၼႆၶႃႈၼေႃႈ။ မိူၼ်ၼင်ႇ လူတ်ႉၾႆး လူတ်ႉၾႆးတႂ်ႈလိၼ်ဝႃႈ ယဝ်ႉၵေႃႈ လူတ်ႉဢၼ်တေႃႉသူင်ႇဝႃႈသင်ဝႃႈ ၸိူဝ်းၼႆႉ လႆႈၵိုတ်းမူတ်းၼႆၶႃႈ။ ထီႉသွင်ၶႃႈၼေႃႈ မိူၼ်ၸိူင်ႉၼင်ႇ ၾႆးၾႃႉ ၾႆးၶဵဝ် ၾႆးလႅင် ၸွမ်းတႃႈၸွမ်းတၢင်းၶႃႈၼေႃႈ ပႃးၸဵမ်တူႈထွၼ်ငိုၼ်းလႄႈ ၸိူဝ်းၼႆႉၵေႃႈ ၸႂ်ႉၵၢၼ်ဢမ်ႇလႆႈၶႃႈ။ ထီႉသၢမ်ၼႆႉၵေႃႈ ဢၼ်ပဵၼ်တႃႈႁိူဝ်းမိၼ် ႁိူဝ်းမိၼ်တေၶိုၼ်ႈတေလူင်းဝႃႈသင်ဝႃႈ ၸိူဝ်းၼႆႉၵေႃႈ ႁူပ်ႉထူပ်းပၼ်ႁႃ ႁဵတ်းၸိူင်ႉၼႆၶႃႈဢေႃႈၼႃႇ။ ယဝ်ႉၵေႃႈ မိူၼ်ၼင်ႇ ထူဝ်းရသပ်းၶႃႈ ထူဝ်းၵႂႃႇထူဝ်းမႃးၵေႃႈဢမ်ႇလႆႈ ဢိၼ်ႇထႃႇၼႅတ်ႉၵေႃႈလူမ်ႉ ထူဝ်းရသပ်း လႅင်းၾူၼ်းႁၢင်ႈၸိူဝ်းၼႆႉၵေႃႈလူမ်ႉမူတ်းၼႆၼႆၼေႃႈ။ ႁူင်းယႃၸိူဝ်းၼႆႉၼႆၵေႃႈ လႆႈၸႂ်ႉၶိူင်ႈပၼ်ႇၾႆး ဢၼ်ႁၢင်ႈႁႅၼ်းဝႆႉ မိူဝ်ႈၸႂ်ႉတႃႇငဝ်းလၢႆးၶိုၵ်ႉၶၵ်ႉၼႆၼေႃႈ ပိူဝ်ႈတႃႇတူၺ်းလွင်ႈပၼ်ၵူၼ်းပဵၼ် ဢၼ်လႆႈၸႂ်ႉဢွၵ်ႉသီႇၵျႅၼ်ႇဝႃႈႁၢင်ႈဝႃႈ ၸိူဝ်းၼၼ်ႉၼၼ်ႉႁႄႉၼႆဢေႃႈ။ ဢေႃႈၶႃႈ ၵွပ်ႈပိူဝ်ႈၼၼ်လႄႈ ပိူင်ပဵၼ်ပွၵ်ႈၵမ်းၼႆႉၵေႃႈ တေလႆႈဝႃႈ ၶႆႈၵျၢမ်းဝႆႉ ႁဵတ်းၸိူင်ႉၼႆၶႃႈၼေႃႈ။ ထိုင်တီႈတၢင်းၾၢႆႇလူင်ပွင်ၸိုင်ႈၶဝ်ၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉၼႆၶႃႈ။ ယဝ်ႉၵေႃႈ သင်ႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၼႆႉ မွၵ်ႈ 30,000 ၵေႃႉ ႁႂ်ႈလႆႈတူၺ်းလွမ် လွင်ႈၶႅမ်ႉလႅပ်ႈၼိမ်သဝ်း ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉသမ်ႉ လၢႆလၢႆၵေႃႉၵေႃႈ မီးၵႂၢမ်းထၢမ်ၶႃႈၼေႃႈ ယွၼ်ႉပိူဝ်ႈသင်လႄႈပဵၼ် ႁဵတ်းၸိူင်ႉၼႆၶႃႈၼႃႇ။ ထီႉၼိုင်ႈၼႆႉ ၶဝ်တႄႉၵေႃႈ ၶၢတ်ႈလၢမ်းဝႃႈ မၼ်းပဵၼ်လွင်ႈပိၼ်ႇပၢႆႇလႅၵ်ႈလၢႆႈၶွင် တေလႆႈဝႃႈ ဢႃႇၵႃႇသၵၢင်ႁၢဝ်ၼေႃႈ။ ၵွပ်ႈပိူဝ်ႈဝႃႈ ၼႂ်းလူၵ်ႈလုမ်ႈၾႃႉၵူၼ်းႁဝ်းၶႃႈၼႆႉ လူၵ်ႈလုမ်ႈၾႃႉဝႃႈ လူၵ်ႈလိူၼ်ဝႃႈ လၢဝ်ဝႃႈ သင်ဝႃႈၸိူဝ်းၼႆႉ မၼ်းၵွင်ႉမၼ်းၵဵဝ်ႇၵၼ်သဵင်ႈမူတ်း ၸႂ်ႈႁႃႉ။ ၼႆႉၵေႃႈ မၼ်းလႅပ်ႈတေမီးလွင်ႈပိၼ်ႇပၢႆႇလႅၵ်ႈလၢႆႈ ၼိူဝ်ဢႃႇၵႃႇသၵၢင်ႁၢဝ်ႁိုဝ် ၸိူင်ႉၼႆ ဢၼ်တိူဝ်ႉၼႆႉ မၼ်းပဵၼ်တၢင်းပွတ်းတွၼ်ႈယူးရူပ်ႉ ႁဵတ်းၸိူင်ႉၼႆ ပီႈၼွင်ႉႁဝ်း။ ၵမ်းၼႆႉသမ်ႉ ထီႉသွင်ၼႆႉၵေႃႈ ၶဝ်ၶၢတ်ႈလၢမ်းဝႃႈ မၼ်းတေပဵၼ်ယွၼ်ႉပိူဝ်ႈဝႃႈ ပၼ်ႁႃလွင်ႈၶွင်ႉၶမ် လွင်ႈသူင်ႇၾႆး မိူင်းလႄႈမိူင်းလႄႈႁိုဝ်ၼၼ်ႉၼႃႇၼေႃႈ။ ၸဝ်ႈၼႃႈတီႈၶဝ်ၵေႃႈ ၶတ်းၸႂ်ႁႃလၢႆးတၢင်း ယဝ်ႉၵေႃႈ ၵႄႈယူႇ တေၸႂ်ႉၶၢဝ်းယၢမ်း 6 ထိုင် 10 ၸူဝ်ႈမူင်း ဢမ်ႇၼၼ်ၵေႃႈ လၢႆဝၼ်းယူႇ ႁဵတ်းၸိူင်ႉၼႆဢေႃႈ။ ထႅင်ႈထီႉသၢမ်ၼႆႉတႄႉၵေႃႈ ၶဝ်ၶၢတ်ႈလၢမ်းဝႃႈ ပဵၼ်လွင်ႈပိုတ်းတိုၵ်းတၢင်းသၢႆႇပႃႇႁႃႉၼၼ်ႉၼႃႇၼႃႇ။ ပဵၼ်သမ်ႉဝႃႈ ႁွင်ႈၵၢၼ်ၾၢႆႇလွင်ႈမၼ်ႈၼိမ်သဝ်းၶွင် ပေႃႇတူႇၵဵတ်ႉၶႃႈၼေႃႈ ၵေႃႈဢွၵ်ႇမႃးလၢတ်ႈဝႃႈ ဢမ်ႇပႆႇမီးသၢၵ်ႈသေႇလၵ်းထၢၼ်သင်ဝႃႈ ၺႃးပိုတ်းတိုၵ်းတၢင်းသၢႆႇပႃႇ ၸိူင်ႉၼၼ်ၼၼ်ႉၼႃႇၼႃႇ။ ဢေႃႈၶႃႈ ၵူၺ်းၵႃႈဝႃႈ တၢင်းၾၢႆႇသပဵၼ်းတႄႉၵေႃႈ ယင်းဢမ်ႇပႆႇပွႆႇၽၢတ်ႇၼႂ်းတွၼ်ႈၼႆႉၼၼ်ႉၶႃႈၼႃႇၼေႃႈ။ လႅပ်ႈတေပဵၼ်ဝႃႈ ၺႃးသၢႆႇပႃႇႁႃႉ ႁဵတ်းၼႆၼႃႇၼေႃႈ။ ၵွပ်ႈပိူဝ်ႈဝႃႈ ၵႃႈပၢၼ်မိူဝ်ႈလဵဝ်ၼႆႉၶႃႈၼေႃႈ ထႅၵ်ႉၼိၵ်ႉ ထႅၵ်ႉၼူဝ်ႇလူဝ်ႇၵျီႇ AI သၢႆႇပႃႇႁႃႉ ၸိူဝ်းၼႆႉ မၼ်းမႃးႁႅင်းၼႃႇၶႃႈၼႃႇ။ သၢႆႇပႃႇၸိူဝ်းၼႆႉ မၼ်းၸၢင်ႈၶွၼ်ႇထရူဝ်ႇလႆႈၶႃႈၼေႃႈ ၶွၼ်ႇထရူဝ်ႇၾႆးဝႃႈ ၼႅတ်ႉဝႃႈ သင်သင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈ။ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇၼႆၶႃႈၼႃႇ။ မိူဝ်ႈတႄႇမၼ်းၼႆႉ မီးၶၢဝ်ႇဢဝ်ဢွၵ်ႇမႃး ၾႆးၾႃႉမွတ်ႇၼႆဝႃႈ ၶႃႈၵေႃႈဢမ်ႇလႆႈသူၼ်ၸႂ်ၶႃႈၼႃႇ။ ႁဝ်းၵေႃႈဝူၼ်ႉဝႃႈ မၼ်းတေမွတ်ႇမိူၼ်ၸိူင်ႉၼင်ႇ မိူင်းႁဝ်းၵႆႉမွတ်ႇႁဵတ်းၼႆၼႃႇၼေႃႈ။ ဢၵျွင်းဝႃႈ ဢၼ်ၼႆႉၼႆႉ ဢမ်ႇၸႂ်ႈၼႆၶႃႈၼေႃႈ မွတ်ႇတူဝ်ႈမိူင်းႁဵတ်းၼႆၶႃႈ။ ဢေႃႈ တိူဝ်ႉၶိူၵ်ႈဢၼ်ႁူဝ်လၢၼ်ႉမၼ်းၼႆၶႃႈ ဝႃႈၼႆ ၵူၼ်းမိူင်းႁူဝ်လၢၼ်ႉမၼ်းၵႂႃႇၶႃႈၼေႃႈ။ ၼႂ်းတွၼ်ႈၼႆႉတႄႉၵေႃႈ မီးၶၢဝ်ႇၵႃႈၼႆႉၵူၺ်းၶႃႈ။ ၵမ်းၼႆႉ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈ။ ပေႃးဝႃႈႁဝ်းမႃးတူၺ်း ၵႃႈပၢၼ်မိူဝ်ႈလဵဝ်ၼႆႉ လူၵ်ႈလုမ်ႈၾႃႉၼႆႉၵေႃႈ လၢၵ်ႇလၢႆးၼႃႇၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၶႃႈ ၵူႈတီႈၵူႈတၢင်း ပေႃးတေလႆႈႁပ်ႉထွမ်ႇလႄႈ လႆႈႁပ်ႉႁူႉၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ၽႂ်လႂ်ၵေႃႈဢမ်ႇထၢင်ႇၶႃႈလႃႈၼေႃႈ ဝႃႈမိူင်းၶိုၼ်ႈယႂ်ႇမႂ်ႇသုင် မိူင်းတၢင်းၵုၼ်ယူးရူပ်ႉ တေႁူပ်ႉထူပ်းၺႃး လွင်ႈၸိူင်ႉၼႆၼၼ်ႉၼႃႇၼေႃႈ။ ၵူၺ်းၵႃႈ မိူဝ်ႈၼႆႉၼႆႉ ပဵၼ်ၶၢဝ်ႇငၢဝ်းဢွၵ်ႇမႃးၸိူင်ႉၼႆၵေႃႈ ႁဵတ်းႁႂ်ႈၵူၼ်းတူဝ်ႈတင်းလူၵ်ႈၶႃႈၼေႃႈ ပိူၼ်ႈၵေႃႈဢွၼ်ၵၼ်ပၵ်းတႃပႂ်ႉတူၺ်း ႁဵတ်းၸိူင်ႉၼႆၶႃႈဢေႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇတႃႇသေႇဢေႃႈၶႃႈ။ ယိၼ်းၸူမ်းၶႃႈ ပီႈၸၢႆးၸၢႆးၶႃႈၼေႃႈ။ ပီႈၸၢႆးၶမ်းသႃႇ ထွမ်ႇယဝ်ႉၵေႃႈ ၸႂ်ပုတ်းၸႂ်ၶႃႈ လီၵူဝ်ၼႃႇ။ ၸႂ်ႈယဝ်ႉ ဢလူဝ်ႇ ဝႆႉ ပေႃးဢမ်ႇၶႂ်ႈႁတ်းဢၢၼ်ႇၶႃႈၼၼ်ႉ ဢၼ်တီႈ ၽူႈၸၢႆးၶႄႇၵေႃႉၼိုင်ႈ ႁဵတ်းတီႈၵူၼ်းထႆးၵေႃႉၼိုင်ႈၼၼ်ႉၶႃႈၼႃႇ။ ၸႂ်ပုတ်းၸႂ်ၶၢတ်ႇတႄႉတႄႉၶႃႈဢေႃႈၶႃႈ။ ပေႃးဢမ်ႇၶႂ်ႈႁတ်းဢၢၼ်ႇၼၼ်ႉ မၼ်း ဢလူဝ်ႇ ၵူၼ်းႁဝ်းၶႃႈ မိူဝ်ႈလဵဝ် လီၵူဝ်လီၵၢၵ်ႇၼႃႇတႄႉတႄႉၶႃႈၼေႃႈ။ ၽဵင်ႇလႄႈ ပေႉႁတ်းပေႃးတၢၼ်ႇၼႃႈၼေႃႈ ပီႈၼွင်ႉၼေႃႈ။ မႃးထႅင်ႈၶႃႈ ယူႇမိူင်းယႂ်ႇ ၸႂ်ထၢပ်ႈ ထွမ်ႇပၼ်ႁႅင်းယူႇဢေႃႈၶႃႈ။ ယိၼ်းၸူမ်းၶႃႈ။ မႃးထႅင်ႈၶႃႈၼေႃႈ ပီႈၸၢႆးလၢၼ်ႁဝ်းၶႃႈ မႃးမိူင်းထႆးတႄႉ ဢမ်ႇမီး ဢေႃႈ တီႈမိူင်းထႆးတႄႉ ဢမ်ႇမီးပၵ်းပိူင် တႃႇတေတီႉၺွပ်းၵူၼ်းဢၼ်လႄႇႁႃတီႉၺွပ်းလုၵ်ႈဢွၼ်ႇၶႃႈယဝ်ႉ ထၢင်ႇတႄႉဝႃႈ။ ဢေႃႈ ပေႃးထၢမ်ဝႃႈ ၸွင်ႇမီးၼႆ တေယွၼ်းတွပ်ႇဝႃႈ မီးၶႃႈဢေႃႈ။ တီႈၼႂ်းမိူင်းၸိုင်ႈထႆးၼႆႉ ပိူၼ်ႈၵေႃႈမီးပၵ်းပိူင်မၢႆမီႈဝႆႉ ၵမ်းသိုဝ်ႈၶႃႈၼေႃႈ။ ဢမ်ႇဝႃႈတေႁဵတ်းၽိတ်းဢီႈသင်ၼႆၶႃႈၼေႃႈ၊ ပေႃးဝႃႈ ၸဝ်ႈၼႃႈတီႈၶဝ်ထတ်းႁၼ်ဝႃႈ ႁဵတ်းၽိတ်းတႄႉၼႆတႄႉၵေႃႈ ၶဝ်တိုၼ်းပၼ်တူဝ်တၢမ်ႇၵႂႃႇယဝ်ႉၼႆၶႃႈဢေႃႈ။ မႃးထႅင်ႈၶႃႈ ၼၢင်းဢေးၶႃႈၼေႃႈ၊ လွင်ႈသင်ၵေႃႈ မီးတီႈမီးတၢင်းမၼ်းၼႆၼေႃႈ။ ဢေႃႈ ၸႂ်ႈယဝ်ႉၶႃႈ။ မႃးထႅင်ႈၶႃႈ ဢၼ်ၼႆႉ ဢမ်ႇၸႂ်ႈလွင်ႈတႄႉ ပဵၼ်ၵူၼ်းသူင်ႇၶွင် ယွၵ်ႇၵၼ်တင်းလုၵ်ႈဢွၼ်ႇဝႃႈ။ ဢေႃႈ ဝႃႈၼၼ်ၶႃႈ ယိၼ်းၸူမ်းၶႃႈၼေႃႈ တီႈၽိူမ်ႉထႅမ်ၶေႃႈမုၼ်းမႃး။ ၼၼ်ႉယဝ်ႉၶႃႈ ဢလူၺ်း ၸိူင်ႉၼႆၵေႃႈ ယွၵ်ႇၵၼ်ဝႃႈၼေႃႈ။ မီးမိူဝ်ႈၵႆႈၼႆႉၵေႃႈ လႆႈႁၼ်မႅၼ်ႈၶႃႈၼေႃႈ။ ႁမ်ႉဝႃႈ မႃးၵၼ်တေႃႇပေႃႈမႄႈယွၵ်ႇလႅၼ်ၼႆႉၼႆ ဢၼ်တႄႉမၼ်းၼႆႉ မၼ်းၵေႃႈ ဢမ်ႇၸႂ်ႈလွင်ႈတီႈလီယွၵ်ႇလႅၼ်ၵၼ်ၶႃႈၼေႃႈ။ ႁဵတ်းႁႂ်ႈၵူၼ်းမိူင်းထႆးသဵင်ႈဝႃႈ ၵူၼ်းတီႈလႂ်သဵင်ႈဝႃႈ ဢွၼ်ၵၼ်တူၵ်းတူၵ်းၸႂ် လူင်းၵႂႃႇသဵင်ႈမူတ်းၼႆၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၶႃႈၼေႃႈ ၾၢင်ႉဝႆႉၼႆႉ လီလိူဝ်သေပိူၼ်ႈၼေႃႈၶႃႈ။ လွင်ႈလၵ်ႉလုၵ်ႈဢွၼ်ႇၵေႃႈ မၼ်းၵေႃႈႁမ်ႉမီးယူႇတႄႉၶႃႈၼႆၼႃႇ မိူဝ်ႈလဵဝ်ၼႆႉၼေႃႈ။ ယိၼ်းၸူမ်းၶႃႈ ပီႈတီႈၽိူမ်ႉထႅမ်ၶေႃႈမုၼ်းမႃးၶႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ သၢႆမွၵ်ႇႁွမ် ဢေႃႈၶႃႈ မႂ်ႇသုင်ၶႃႈ။ မႃးထႅင်ႈၶႃႈၼေႃႈ ပီႈၸၢႆးၵျေႃႇလႅင်းႁဝ်းၶႃႈၼေႃႈ တႅမ်ႈမႃးဝႃႈ ၽူႈ ယၢင်ႇၵေႃႈ ဢၼ်ၼၢင်းၸိူင်းၼၼ်ႉ မၼ်းလႆႈၸႂ်ၵူၼ်းမိူၼ်ၼင်ႇပေႃႈမၼ်း။ ဢေႃႈ မၼ်းမိူၼ်ၸိူင်ႉၼင်ႇဝႃႈ ပေႃႈၶဝ်ၼႆႉပဵၼ်ပလိၵ်ႈၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ ပေႃႈၶဝ်ၼႆႉပဵၼ်ၵူၼ်းတီႈမီးၾိင်ႈယၢမ်ႈတီႈလီ ပဵၼ်ၵူၼ်းတီႈသိုဝ်ႈယူဝ်းတေႃႇမႄႈၶဝ် သိုဝ်ႈယူဝ်းတေႃႇၼႃႈႁေႃတေႃႇႁိူၼ်း ႁၵ်ႉၼႃႈႁေႃတေႃႇႁိူၼ်းႁႄႉၼႆႉ မၼ်းၼၢင်းၼႆႉၵေႃႈ ယိၼ်းယွင်ႈဢၢမ်းပေႃႈၶဝ်ႁႅင်းၼႃႇ ၸိူင်ႉၼႆၶႃႈၼေႃႈ။ ပေႃႈၶဝ်တႄႉၵေႃႈ ဢမ်ႇမီးယဝ်ႉၼၼ်ႉၶႃႈၼႃႇၼေႃႈ သဵင်ႈၵႂႃႇယဝ်ႉၼႆႁႄႉလႄႈ မၼ်းၼၢင်းၵေႃႈဝႃႈ သင်ဝႃႈမၼ်းၼၢင်းတႄႇၼႃႈႁိူၼ်း ပေႃးဝႃႈၼႆၸိုင် မၼ်းၼၢင်းၵေႃႈၶႂ်ႈႁူပ်ႉထူပ်းၺႃးၽူႈၸၢႆးဢၼ်မီးၾိင်ႈယၢမ်ႈလီ ၸိူင်ႉၼင်ႇပေႃႈၶဝ်ၼၼ်ႉႁႄႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တွၼ်ႈတႃႇၼၢင်းၸိူင်းမွၵ်ႇၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃးၼႆၶႃႈ။ မႂ်ႇသုင်ၶႃႈ ယူႇတီႈၼွင်ႁၢႆးယႃႈသေ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မၼ်းတေမီးဢႃႈၼေႃႈ မိူၼ်ၼင်ႇလုၵ်ႈဢွၼ်ႇမၢင်ၵေႃႉ ၵိူတ်ႇမႃးၼႆၵေႃႈ ၵတ်ႉၶႅၼ်ႇမိူၼ်မႄႈလီလီၼေႃႈ ၵတ်ႉၶႅၼ်ႇမိူၼ်ပေႃႈၼေႃႈ ႁဵတ်းၸိူင်ႉၼႆ မၢင်ၵေႃႉၵေႃႈ ၶတ်းၸႂ်ႁႂ်ႈလုၵ်ႈၸဝ်ႈၵဝ်ႇလႆႈၵတ်ႉၶႅၼ်ႇမိူၼ်ပေႃႈမိူၼ်မႄႈ ဝႃႈၸိူင်ႉၼႆၼႆၶႃႈၼႃႇၼေႃႈ။ ဢေႃႈ ၼၼ်ႉၼေႃႈၶႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ၼႆႉတႄႉၵေႃႈ ၶႃႈႁဝ်းၼႆႉၵေႃႈ ဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈ ဢၼ်သူင်ႇမႃးတၢင်း ယူႇထုပ်ႉ ၼႆၶႃႈၼေႃႈ။ တွၼ်ႈတႃႇပီႈၼွင်ႉၶႃႈ ၵေႃႉလႂ်တီႈပႆႇလႆႈ ၾေႃးလူဝ်း တိတ်းတၢမ်းၶႃႈ တၢင်း ယူႇထုပ်ႉ ၼႆႉၼႆၵေႃႈ ယွၼ်းမွၵ်ႇႁွၵ်ႈမုၵ်ႉ ယွၼ်းမွၵ်ႇၵူႈၵေႃႉၶႃႈၼေႃႈ။ ၶႅၼ်းတေႃႈမႃးတိတ်းတၢမ်းသေၵမ်းၼႆၶႃႈၼေႃႈ။ တေၸၢင်ႈလႆႈဢုပ်ႇဢူဝ်းလႄႈ တွင်ႈတၵ်ႉၵၼ်ယူႇတႃႇသေႇ ၵူႈမိူဝ်ႈဝၼ်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် လွတ်ႈၽေးၵၼ်ၶႃႈ။ ဢေႃႈ မႂ်ႇသုင်ၶႃႈ။